မႂ်ႇသုင်ၶႃႈ ၶႃႈႁဝ်းၵေႃႈၸိုဝ်ႈပီႈၽွၼ်းၼႆၶႃႈ။ ၶႃႈႁဝ်းယိၼ်းၸူမ်းတူဝ်ၵဝ်ႇၼႆၶႃႈၼေႃႈ တီႈလႆႈမႃးႁပ်ႉဢူဝ်းၵၢတ်ႇ ႁႅပ်ႉပီးၼႅတ်ႉဝႆႉၼႆၶႃႈၼေႃႈ။ ဢလီႇပီႈၽွၼ်းၼႆၵေႃႈ လႆႈပဵၼ်မႄႈၵႃႉ မႄႈၶၢႆမႃးယူႇ 40 ပီပၢႆၼႆၶႃႈ။ ပီႈၽွၼ်းၵေႃႈ ဢမ်ႇလႆႈယူႇလၢႆသေပွၵ်ႈၼႆၶႃႈၼေႃႈ။ ၵၢင်ၼႂ်ၵႂႃႇ ၵၢင်ၶမ်ႈမႃးႁိူၼ်းၼႆၶႃႈၼေႃႈ။ ၸႂ်ႉၸီးဝိတ်းၸိူင်ႉၼၼ်ယူႇတိၵ်းတိၵ်းၼႆၶႃႈ။ ဢမ်ႇလႆႈမီးၸီးဝိတ်းတီႈလီၶိုၼ်ႈၼႆၶႃႈ။ တေလႆႈႁဵတ်းၸိူင်ႉႁိုဝ် တေလႆႈမီးၸီးဝိတ်းတီႈလီၶိုၼ်ႈၼႆၶႃႈ။ ၶႃႈႁဝ်းၵေႃႈဝႃႈ တွင်ႈမီးၵၢၼ်တီႈလီ တေလႆႈမၢၵ်ႈမီးလီပဵၼ်ၸိူင်ႉပိူၼ်ႈၼႆၶႃႈၼေႃႈ။ မီးယူႇဝၼ်းၼိုင်ႈ ၼွင်ႉၶဝ်မွၵ်ႇဝႃႈ ပီႈၽွၼ်းၶႃႈ ၶႃႈမီးၶူင်းၵၢၼ်တိူဝ်ႇ ႁႅပ်ႉပီးၼႅတ်ႉၼႆၶႃႈ။ ႁဵတ်းလႄႈ ယုတ်းယႅင်ႉလႆႈ ၽၢႆႇၼႂ်း 3 ပီၼႆၶႃႈၼေႃႈ။ ပီႈၽွၼ်းႁဝ်းၵေႃႈဝႃႈ တေလႆႈႁဵတ်းၸိူင်ႉႁိုဝ်ၶႃႈလႃႇၼွင်ႉ။ ၼွင်ႉၶဝ်ၵေႃႈမွၵ်ႇဝႃႈ တီႈၼႆႈမီးရပူပ်ႇပၼ် မီးၶူတ်ႉၶူးသွၼ်ပၼ်ၼႆၶႃႈပီႈၼႆၶႃႈ။ ပီႈၽွၼ်းႁဝ်းၵေႃႈ ယိၼ်းႁပ်ႉတွၼ်ႈဢဝ်ဝႃႈ ၸိုဝ်ႈဝႃႈ ႁႅပ်ႉပီးၼႅတ်ႉၼႆၶႃႈ။ တီႈၼႆႈမီးရပူပ်ႇ မီးၶူတ်ႉၶူးပၼ်ၼႆၶႃႈ။ ၶႃႈႁဝ်းၵေႃႈ ႁဵတ်းၸွမ်းၼင်ႇၼွင်ႉၶဝ်ဝႃႈ ႁဵတ်းၸွမ်းရပူပ်ႇ ႁဵတ်းၸွမ်းၶူတ်ႉၶူးၼႆၶႃႈၼေႃႈ။ ၶႃႈႁဝ်းၵေႃႈမီး ႁႅပ်ႉပီးၼႅတ်ႉတီႈၼႆႈ ၶႃႈႁဝ်းၵေႃႈၶဝ်ႈသွၼ် ၶဝ်ႈႁဵၼ်းႁူႉၼႆၶႃႈ။ မီးတီႈလႂ် ၶႃႈႁဝ်းၵေႃႈၵႂႃႇႁဵတ်းၸွမ်းၼႆၶႃႈၼေႃႈ။ ၽၢႆႇၼႂ်း 1 လိူၼ်ၼႆၶႃႈ ပီႈၽွၼ်းၵေႃႈလႆႈပဵၼ်တမ်ႇၼႅင်ႇလၢႆးမွၼ်းၶိုၼ်ႈမႃးၼႆၶႃႈၼေႃႈ။ ၶႃႈႁဝ်းၵေႃႈယိၼ်းၸူမ်းၶူတ်ႉၶူးတီႈသွၼ်ပၼ်ၼႆၶႃႈ တီႈၶႃႈႁဝ်းလႆႈပဵၼ်တမ်ႇၼႅင်ႇလၢႆးမွၼ်းၼႆၶႃႈ။ ၶႃႈႁဝ်းထမ်းၽိူဝ်ႇလုၵ်ႈၼႆၶႃႈၼေႃႈ ႁႂ်ႈၶွပ်ႈၶူဝ်းတီႈမီးတီႈၸီးဝိတ်းတီႈလီၶိုၼ်ႈၼႆၶႃႈ။ ပီႈၽွၼ်းႁဝ်းၵေႃႈ ယိၼ်းၸူမ်းၸဝ်ႈၶွင် မူႇရိသတ်းႁဝ်းၶႃႈ တင်းသွင်ထၢၼ်ႈၼႆၶႃႈၼေႃႈ။ ထၢၼ်ႈပရထၢၼ်း ၽိမလႃး သမုၼ်လိူင်းၼႆၶႃႈ၊ ထၢၼ်ႈ CEO ၶိတ်ႉထိၽူင်း ၽူႈလီၶိတ်ႉထိၽၼ်းၼႆၶႃႈ။ ၶႃႈႁဝ်းယိၼ်းၸူမ်းၼႃႇၶႃႈ တီႈလႆႈမီးဢူဝ်းၵၢတ်ႇ ႁႅပ်ႉပီးၼႅတ်ႉ ၸိူင်ႉၼႆမႃးပၼ် ၵူၼ်းထမ်ႇမတႃႇယၢင်ႇႁဝ်းၶႃႈၼႆၶႃႈၼေႃႈ။ ပီႈၽွၼ်းႁဵတ်းလႆႈၼႆၵေႃႈ ၼႂ်းႁႅပ်ႉပီးၼႅတ်ႉၼႆႉၶႃႈ ႁဵတ်းလႆႈၶႃႈ၊ ၵူႈၵေႃႉၵေႃႈႁဵတ်းလႆႈၼႆၶႃႈၼေႃႈ။ ၶႃႈႁဝ်းယိၼ်းၸူမ်းႁပ်ႉတွၼ်ႈ ၵူႈၸၢဝ်းၶိူဝ်းၶဝ်မႃးပဵၼ် ၽူႈႁူမ်ႈသၢင်ႈၵႂႃႇၸွမ်းၶၼ်ၼႆၶႃႈ။ မႂ်ႇသုင်ၶႃႈ။